ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈၼေႃႈ။ ၵေႃႈ ၼႆႉၵေႃႈပဵၼ်တွၼ်ႈသွင် ၶွင်တေလႆႈလုမ်း လဵပ်ႈႁဵၼ်းတူၺ်း တီႈလႆႈလုမ်း တၢင်းၼႂ်းၶႅပ်းႁၢင်ႈၼႆႉၶႃႈၼေႃႈ။ ၵေႃႈ တွၼ်ႈသွင်ၼႆႉၵေႃႈ မႃးတူၺ်းၶႃႈ တီႈတူဝ်ၼႆႉ မီးဢီႈသင်ၵူၺ်းၵူၺ်းၼႆၶႃႈၼႃႇ။ ၼႆႉတေပဵၼ် histogram တူဝ်ၼႆႉ ဢၼ်ႁဝ်းပႂ်ႉတူၺ်းဝႃႈ သီမၼ်းၸိူင်ႉႁိုဝ်ၸိူင်ႉႁိုဝ်ၼႆၶႃႈၼႃႇ။ ၼႆႉ ပေႃးဝႃႈသီမၼ်းၽိူဝ်ႇၼႃႇ ႁဝ်းမႃးတဵၵ်းတူၺ်းၼႆႉ သီမၼ်းတေ မၼ်းႁိူဝ်ႈတီႈလႂ်ၼႆႉ မၼ်းတေမွၵ်ႇၼၼ်ႉၶႃႈၼႃႇ။ ၵေႃႈၼႆႉၵေႃႈ ဢမ်ႇႁူႉၵေႃႈ ဢမ်ႇပဵၼ်ၵေႃႈၶႃႈ ဢမ်ႇၸမ်ပဵၼ်ၶႃႈ။ မႃးတူၺ်းၼႂ်းဢွၼ်တၢင်းၶႃႈ။ ဢၼ်ၼႆႉၼႆႉ တေပဵၼ်ဢၼ်ၶွပ်ႉၼႆၶႃႈၼေႃႈ။ ၶွပ်ႉၼႆႉ ပွင်ႇဝႃႈ ၵႅတ်းၶႅပ်းႁၢင်ႈၶႃႈၼႃႇ။ ႁဝ်းလိူၵ်ႈမႃး ႁဝ်းၶႂ်ႈလႆႈသႂ်ႇၸိူင်ႉႁိုဝ်ၼႆၵေႃႈ ႁဝ်းၵႅတ်းၶႅပ်းႁၢင်ႈလႆႈ။ တူဝ်ၼႆႉ မိူၼ်ၸိူင်ႉၶႂ်ႈလႆႈမွၵ်ႈၵႃႈၼႆႉ သင်ၸိူဝ်ႉဝႃႈ ႁဝ်းၶႂ်ႈလႆႈမွၵ်ႈၵႃႈၼႆႉၼႆ ႁဝ်းဢဝ်မႃးၼႆႉ ႁဝ်းတဵၵ်းတူဝ်တၼ်းၼႆႉ မၼ်းတေဢွၵ်ႇမႃးလႆႈမွၵ်ႈၵႃႈၼႆႉၶႃႈၼႃႇ။ ဢၼ်ၼႆႉပဵၼ်ဢၼ်ၵႅတ်းၶႅပ်းႁၢင်ႈ။ ဢၼ်ၵႅတ်းၶႅပ်းႁၢင်ႈၼႆႉၼႆႉ မၼ်းတေမီး ႁဝ်းလိူၵ်ႈသႂ်ႇမၼ်းလႆႈၶႃႈၼေႃႈ။ မိူၼ်ၸိူင်ႉၶႂ်ႈလိူၵ်ႈသႂ်ႇ မိူၼ်ၸိူင်ႉၼင်ႇ 16 ၶုၼ်း 9 ၶုၼ်း 9 ၼႆႉ တေပဵၼ်မိူၼ်ၸိူင်ႉသႂ်ႇၼႃႈၸေႃးၶွမ်းမၼ်းၸိူင်ႉၼၼ်ၼႃႇ။ တေပဵၼ်တူဝ်ၼႆႉၶႃႈၼႃႇ။ ၶႂ်ႈလႆႈသႂ်ႇၼႆႉၼႆႉ လိူၵ်ႈဢၼ်ၼႆႉ။ သင်ၸိူဝ်ႉဝႃႈ ၶႂ်ႈလႆႈသႂ်ႇဢၼ် 3 ၶုၼ်း 4 ပဵၼ်သီႇၸဵင်ႇဝႆႉၼၼ်ႉ ပေႃးသီႇၸဵင်ႇၼႆၶႃႈၼေႃႈ 3 ၶုၼ်း 4 ၶႃႈလူး ၵေႃႈတေပဵၼ်သႂ်ႇၼႆႉ။ ယဝ်ႉၵေႃႈ သင်ၸိူဝ်ႉဝႃႈ ၶႂ်ႈလႆႈထႅင်ႈသႂ်ႇၼိုင်ႈ 16 ၶုၼ်း 10 ၼႆႉ ၵေႃႈတေပဵၼ်တူဝ်ၼႆႉ။ ဢၼ်ၼႆႉၶႃႈယဝ်ႉ ဢၼ်ၶွမ်းႁဝ်းၼႆႉ ဝႃႈလႃႈပဵၼ်မိူဝ်ႈၵႆႈ ဢမ်ႇႁူႉၶႃႈၼေႃႈ။ ၵူၺ်းၵႃႈ မၼ်းမီးသႂ်ႇမၼ်းၶႃႈၼႃႇ တူဝ်ၸိူဝ်းၼႆႉ။ သင်ၸိူဝ်ႉဝႃႈ ၶႂ်ႈလႆႈဢၼ်ၼႆႉၵေႃႈ ႁဝ်းႁဵတ်းၸိူင်ႉၼႆ ႁဝ်းၵေႃႈလႆႈၶႃႈၼႃႇ။ သင်ဝႃႈ ၶႂ်ႈလိမ်ႇၼႆၵေႃႈ လိမ်ႇတီႈၼႆႈၶႃႈၼႃႇ၊ လိမ်ႇၶိုၼ်ႈလိမ်ႇလူင်း ၸိူင်ႉၼႆၵေႃႈလႆႈၶႃႈ။ ဢၼ်ၼႆႉၵေႃႈၼႃႇ တေပဵၼ်ဢၼ်ၶွပ်ႉၶႅပ်းႁၢင်ႈၼႃႇ။ ၶွပ်ႉၶႅပ်းႁၢင်ႈတီႈၼႆႈၼႆႉ ၶဝ်ၶွပ်ႉတူၺ်းလၢႆပွင်ႇၶႃႈၼႃႇ ဝႃႈမၼ်း တေဝႃႈၸိုဝ်ႈမၼ်းမူဝ်း မၼ်းယင်းၶႃႈၼႃႇ မိူၼ်တင်းတီႈ မၼ်းၵေႃႈလႆႈၶႅပ်းႁၢင်ႈမၼ်းမိူၼ်ၵဝ်ႇ။ ဢၼ်ၼႆႉၶႃႈၼႃႇ ၶဝ်တေဢဝ်သႂ်ႇဢေႃႇရီႇၵျိၼ်ႇၼေႃႇၼႆႉၵႄႈ တီႈၼွင်ႉၼႆႉ ၶဝ်တေၶွပ်ႉဢဝ် မွၵ်ႈၼႆႉၼႆၶႃႈၼႃႇ။ ႁဝ်းၶႂ်ႈလႆႈမိူၼ်ၸိူင်ႉဝႃႈ မွၵ်ႈၼႆႉၼႆၵေႃႈ ၶွပ်ႉဢဝ်။ ဢၼ်တီႈတူဝ်ၼႆႉၶႃႈၼႃႇ ပဵၼ်ဢၼ်ၶွပ်ႉၶႅပ်းႁၢင်ႈ။ ပေႃးမႃးတူၺ်းထႅင်ႈၼႆၶႃႈ ပေႃးတဵၵ်းၸိူင်ႉၼႆ သုမ်းၶဝ်ႈၵႂႃႇၶႃႈၼႃႇ၊ ပေႃးတဵၵ်းၸိူင်ႉၼႆ သုမ်းၶဝ်ႈၵႂႃႇ လႄႈၵေႃႈ ၵဵၵ်ႉၶၢင်ႈဝႆႉ လၢၵ်ႈၵႂႃႇလၢၵ်ႈမႃးတူၺ်းၸိူင်ႉၼႆၵေႃႈလႆႈ။ သုမ်း တီႈသုမ်းၼၼ်ႉ ယူႇတီႈၼႆႈၶႃႈၼႃႇ၊ တီႈဢၼ်သုမ်းၶဝ်ႈၵႂႃႇတူၺ်းတူၺ်းၼၼ်ႉ ၸၼ်ၶဝ်ႈတူၺ်းၼၼ်ႉ ၸၼ် ၶႂ်ႈၸၼ်ၶဝ်ႈတၢင်းလိုၵ်ႉ လိုၵ်ႉမွၵ်ႈၵႃႈၼႆႉၼႆႉ ၸၼ်ၶဝ်ႈလိုၵ်ႉလိုၵ်ႉၵမ်းလဵဝ်ၶႃႈၼႆၵေႃႈ မီးတီႈႁဝ်းၸၼ်ၶဝ်ႈၼေႃႈ၊ ၸၼ်ၶဝ်ႈဝႃႈ ၶႅပ်းႁၢင်ႈႁဝ်းၼႆႉ ၶူမ်ၵႃႈႁိုဝ်ၼႆၶႃႈၼေႃႈ။ ၸၼ်လိုၵ်ႉၼႃႇၵေႃႈ ႁၼ်ပဵၼ်ၸိူင်ႉၼႆၼႃႇ။ မၼ်းလူဝ်ႇတူၺ်းလိုၵ်ႉလိုၵ်ႉၶႃႈၼႃႇဝႃႈ ႁဝ်းၾူဝ်းၵတ်ႉလႆႈ ၾူဝ်းၵတ်ႉလႆႈၼႆၶႃႈ။ ႁဝ်းတေဢဝ်မွၵ်ႈၼႆႉၵေႃႈ ပေႃးၼေႃႈၶႃႈၼေႃႈ။ ပၸမ်ၼၼ်ႉ ၸိူင်ႉၼႆၶႃႈၼေႃႈ။ တူဝ်ၼႆႉ ပဵၼ်ဢၼ်ၶွပ်ႉ ပေႃးဝႃႈတဵၵ်းပဵၼ်သုမ်းၼႆၶႃႈ။ တူဝ်ၼႆႉသမ်ႉ ပေႃးမႃးတူၺ်း တဵၵ်းတူဝ်ၼႆႉသမ်ႉ ၵမ်းၶႃႈၼႃႇ။ ပေႃးပဵၼ်ႁဝ်းၵႂႃႇတဵၵ်းၸိူင်ႉၼႆ ၶဝ်ႈပႆၼႆ မႃးတဵၵ်းဢၼ်တူဝ်ယၢဝ်းယၢဝ်း သပဵတ်ႉပႃးၼႆႉၼႃႇ မၼ်းတေသုမ်း မၼ်းတေ ပေႃးတဵၵ်းၸိူင်ႉၼႆဝႆႉၼႆ မၼ်းတေ ႁဵတ်းၼႆၵေႃႈလႆႈၶႃႈၼေႃႈ။ တဵၵ်းသပဵတ်ႉပႃးႁႂ်ႈၸၼ်ၼၼ်ႉၶႃႈ။ တူဝ်ၼႆႉၼႆႉ မၼ်းဢဝ်ဝႆႉမိူၼ်ၸိူင်ႉၼင်ႇ ႁဝ်းမီးၶီႈမႅင်းမူၼ်းႁႃႉ မီးလမ်လမ်ၸုတ်ႉၸုတ်ႉၼၼ်ႉၼႃႇ။ ႁဝ်းၶႂ်ႈလႆႈ ပေႃးယၢမ်ႈၸႂ်ႉၾူဝ်ႇတူဝ်ႇသျွပ်ႉမႃးတႄႉၵေႃႈ တေႁူႉၵၼ် ၵေႃႈ ပေႃးဢမ်ႇယၢမ်ႈၸႂ်ႉတႄႉၵေႃႈ ဢဝ်ၵႂႃႇၸႂ်ႉတူၺ်းၶႃႈၼေႃႈ။ ဢၼ်ၼႆႉ လိူၵ်ႈသႂ်ႇမၼ်းၶႃႈၼႃႇ။ ဢၼ်ၼႆႉၵေႃႈ ဢၼ်တၢင်းၼႂ်းမၼ်း ႁဝ်းၶႂ်ႈဢဝ်ၽိူဝ်ႇ ႁိုဝ်ၶႂ်ႈဢဝ်ၵႃႈၼႆႉၵမ်းလဵဝ်ၼႆၼႆႉ ၶႂ်ႈႁႂ်ႈမီးမွၵ်ႈၵႃႈၼႆႉႁႃႉၼႆ တူဝ်ဢၼ်ၼႆႉမၼ်းၶႃႈၼေႃႈ။ ဢဝ်သႂ်ႇမွၵ်ႈၵႃႈၼႆႉ မိူၼ်ၸိူင်ႉဝႃႈ ႁဝ်းၶႂ်ႈ ၼိူဝ်ႉၼႆႉမၼ်းမီး ပိူင်တႅၵ်ႈဝႃႈ ၼိူဝ်ႉၼႆႉမၼ်းမီး ၶီႈမႅင်းမူၼ်းၼႆႉ ႁဝ်းၶႂ်ႈလႆႈ မိူၼ်ၸိူင်ႉဢၼ် ႁဝ်းၶႂ်ႈပွတ်ႇပႅတ်ႈဢၼ်ၼႆႉၼႆႉ မၼ်းတေၵႂႃႇဢဝ်ၼိူဝ်ႉတၢင်ႇတီႈမႃးပႄႉသႂ်ႇၸိူင်ႉၼၼ်ၶႃႈၼေႃႈ။ မၼ်းတေၵႂႃႇ မၼ်းတေႁဵတ်းဢွတ်ႇတေႃႇပႃးၼႆႉ ၵူၺ်းၵႃႈ မၼ်းဢမ်ႇၶႅမ်ႉမိူၼ် ၾူဝ်ႇတူဝ်ႇသျွပ်ႉၶႃႈၼေႃႈ တူဝ်ၼႆႉ။ ၵူၺ်းၵႃႈ မၼ်းၵေႃႈပေႃးၸႂ်ႉငၢၼ်းၵၼ်လႆႈ။ ပိူင်တႅၵ်ႈၼႆႉ ႁဝ်းဝႃႈမီးၶီႈတူဝ်မႅင်းမူၼ်းၼႆႉ ႁဝ်းတဵၵ်းတီႈၼႆႈၼႃႇ မၼ်းတေၵႂႃႇဢဝ်ၼိူဝ်ႉတီႈမၼ်းမႃးပႄႉတီႈၼႆႈ မၼ်းတေၵူမ်ၵူမ်ၵူမ်မိူၼ်ၵၼ်ၸိူင်ႉၼႆ ၶႂ်ႈမိူၼ်ၾူဝ်ႇတူဝ်ႇသျွပ်ႉ။ ပေႃးၸႂ်ႉၾူဝ်ႇတူဝ်ႇသျွပ်ႉမႃးတႄႉၵေႃႈ တေပွင်ႇၸႂ်ၶႃႈၼႃႇ တူဝ်ၼႆႉ။ လႄႈၵေႃႈၸႂ်ႉလႆႈ တူဝ်ၼႆႉသမ်ႉ မိူဝ်ႈ ၵမ်းၶႃႈၼႃႇ ဢဝ်ၶိုၼ်းၼိုင်ႈ တူဝ်ၼႆႉသမ်ႉ မိူဝ်ႈႁဝ်းထၢႆႇမႃးလႄႈ မၢၵ်ႇတႃလႅင်လႅင်ၼၼ်ႉၶႃႈၼႃႇ၊ မိူဝ်ႈမၢၵ်ႇတႃႁဝ်းၶဝ်ႈၾလႅတ်ႉၼၼ်ႉ လႅင်လႅင်ၼၼ်ႉၼႃႇ၊ ပေႃးႁဝ်းတဵၵ်းတူဝ်ၼႆႉ ဢဝ်ၵႂႃႇမိၵ်းမိၵ်းသႂ်ႇတီႈမၢၵ်ႇတႃၼႆႉၵေႃႈ မၼ်းပွတ်ႇပႅတ်ႈမၢၵ်ႇတႃလႅင်ၼၼ်ႉလႆႈၼႆၶႃႈၼႃႇ။ တူဝ်ၼႆႉၶႃႈ ၵေႃႈ ပေႃးဢမ်ႇထၢႆႇၵၢင်ၶိုၼ်းၼႃႇ ၸႂ်ႉၾလႅတ်ႉတႄႉၵေႃႈ ဢမ်ႇၵႆႉပဵၼ်ၶႃႈ ၵဝ်ၶႃႈ တူဝ်ၼႆႉတႄႉၵေႃႈ ပေႃးဢမ်ႇထၢႆႇၵၢင်ၶိုၼ်းတႄႉၵေႃႈ ဢမ်ႇၵႆႉပဵၼ်ၵဝ်ၶႃႈ တူဝ်ၼႆႉၵေႃႈ။ ၵေႃႈတူဝ်ၼႆႉသမ်ႉၼႃႇ ပဵၼ်ၾိလ်တႃႇ ပေႃးႁဝ်းတဵၵ်းမႃးၼႆ မၼ်းတေလၢၵ်ႈမႃးၸိူင်ႉၼႆၼႃႇ မိူၼ်ၸိူင်ႉဝႃႈ ၶဝ်ၶႂ်ႈႁႂ်ႈသႅင်မၼ်းၶဝ်ႈမႃးၽၢႆႇတၢင်းၼႆႉၼႆၼႃႇ ၽၢႆႇတၢင်းၼႆႉၼႆၼႃႇ မၼ်းတေလၢၵ်ႈမႃးၼႆ ႁဝ်းပၼ်ႇၸိူင်ႉၼႆလႆႈၶႃႈၼေႃႈၼႆႉ။ ပဵၼ် သီလႅင်လႅင်ၼႆႉ ပွင်ႇဝႃႈ ၸုတ်ႉသီလႅင်လႅင်ၼၼ်ႉ ႁဝ်း ဢၼ်ၼႆႉၼႆႉ ၾႆးဢၼ်ႁဝ်းတေၶဵင်ႇၼၼ်ႉၵၼ်ၼေႃႈ မိူၼ်ၸိူင်ႉတၢင်းလင်ၼႆႉၼႆႉ တၢင်းၼႆႉတႄႉ မၼ်းတေဢဝ် တေဢဝ်ၵိုင်ႇၸိူင်ႉၼႆ ႁဝ်းလၢၵ်ႈဢွၵ်ႇမႃးထႅင်ႈလႆႈၸိူင်ႉၼႆၵၼ်ၼေႃႈ မၼ်းႁိုင်ၸၢင်ႇၸၢင်ႇ ႁိုင်ၽူင်ႉဢွၵ်ႇမႃးၸိူင်ႉၼၼ်ၼၼ်ႉၼႃႇ။ သွင်ဢၼ်ဝႆႉလႃႈ ၵမ်းၶႃႈၼႃႇ။ ဢူဝ်ႇၶေႇ။ ဢဝ်ၶၢႆႉၶၢႆႉၵေႃႈ ၶၢႆႉတီႈၼႆႈၶႃႈၼႃႈ။ မိူၼ်ၸိူင်ႉၼင်ႇ ပိူင်တႅၵ်ႈၶႃႈၼေႃႈ၊ မိူၼ်ၸိူင်ႉ သျႄးတူဝ်းႁဝ်းႁဵတ်းၸိူင်ႉၼႆၼႃႈ ၶွမ်းထိူင်းဢိတ်းၶႃႈ။ မိူၼ်ၸိူင်ႉႁဝ်းၶႂ်ႈဢဝ်ၶိုၼ်ႈၸိူင်ႉၼႆၼႆႉ မၼ်းတေပဵၼ် မၼ်းတေၺႃးၽၢႆႇတၢင်းၼႆႉ ၽၢႆႇတၢင်းၼႆႉ မၼ်းၺႃးတႃတူဝ်ၼႆႉၼႃႈ။ မၼ်းၵေႃႈလႆႈၸႂ်ႉၵွၼ်ႇၼေႃႈ၊ မိူဝ်ႈႁဝ်းၶႂ်ႈဢဝ်သႅင်ၶိုၼ်ႈသႅင်လူင်းၸိူင်ႉၼၼ်ၶႃႈၼႃႈ။ ပေႃးပဵၼ်ၵူၼ်းထၢႆႇၶႅပ်းႁၢင်ႈၵေႃႈ တေႁူႉၼေႃႈ။ ၵေႃႈတီႈၼႆႈတႄႉ ႁဝ်းတေပႆႁဵတ်း ပႆႁဵတ်းၼႆႉ သပ်းလႅင်းၼႄဝႃႈ မၼ်းၸႂ်ႉၸိူင်ႉႁိုဝ်ၵႃႈၼႆၵေႃႈ ပႆႁူဝ်ယွႆႈတႄႉတႄႉၶႃႈ။ တူဝ်ၼႆႉသမ်ႉ မၼ်းမိူၼ်မိူဝ်ႈၵႆႈၼႃႇ သမ်ႉဢဝ်ပဵၼ်ၽၢႆၶႃႈၼေႃႈ။ ဢၼ်ၼႆႉသမ်ႉတေဢဝ်ပဵၼ်ဝူင်းၶႃႈ။ မၼ်းၸင်ႇဢဝ်ပဵၼ်ဝူင်း ဢဝ်ၸိူင်ႉၼႆၼႆႉ လၢၵ်ႈမႃး ႁဝ်းၶႂ်ႈဢဝ်တီႈတူဝ်ၼွင်ႉၼႆႉၵူၺ်းၼႆႉ ႁႂ်ႈၸိူင်ႉၼႆ။ မိူဝ်ႈလဵဝ်ၵူၺ်းၵႃႈ ၼႂ်းတူဝ်ၼႆႉၼႆႉသမ်ႉ မၼ်းဢဝ်တၢင်းၼွၵ်ႈဝႆႉၶႃႈၼေႃႈ။ တၢင်းၼွၵ်ႈၼႆႉ ၺႃးဢၼ်တေလႆႈႁဵတ်းသီမၼ်းသဵင်ႈမူတ်းၶႃႈၼၼ်ႉၼႃႇ။ လိူဝ်သေတၢင်းၼႂ်း ၵေႃႈပေႃးႁဝ်းၶႂ်ႈဢဝ်တၢင်းၼႂ်းၼႆႉၵေႃႈ ဢဝ်မႃးၸႂ်ႉ ဢိၼ်ႇဝႃႇသ် ၼႆႉ တေပဵၼ်တၢင်းၼႂ်းၶႃႈၼေႃႈ။ တီႈတူဝ်ၼွင်ႉၼႆႉ တူဝ်ၼႆႉၼႆႉ ႁဝ်းလႆႈၸႂ်ႉၸိူင်ႉၼႆ ႁဝ်းၵၼ်ႇၵႆႇမႃးသပ်းလႅင်းလၢႆးမၼ်းႁႅင်း မိူဝ်ႈလဵဝ်တႄႉၵေႃႈ တီႈၼႆႈတႄႉၵေႃႈ ပႆႇပေႃးလူင်ၵေႃႈ ၵူၺ်းၵႃႈ လူဝ်ႇႁူႉဝႆႉၼႆၶႃႈ။ တူဝ် ပရၢတ်ႉသ် ၼႆႉသမ်ႉ ၼႆႉၵေႃႈ ပေႃးယၢမ်ႈၸႂ်ႉ ၾူဝ်ႇတူဝ်ႇသျွပ်ႉ တေႁူႉၶႃႈၼေႃႈ။ ဢၼ်မိူၼ်ၸိူင်ႉ ဢဝ်မႃးထူထီႈ ထူထီႈႁႂ်ႈၼိူဝ်ႉမၼ်းၶၢဝ်မၼ်းၼၼ်ႉၼႃႇ။ မိူၼ်ၸိူင်ႉတူဝ်ၼႆႉၼႆႉ ႁဝ်းတဵၵ်းၶိုၼ်ႈၼႆႉၼႆႉ တီႈၼႆႈၼႆႉ မၼ်းမိုတ်ႈဝႆႉၼႆႉၼႃႇ။ ႁဝ်းမႃးၽုၺ်ႇၾႆး တီႈၼႆႈၶိုၼ်ႈဢိတ်း ႁၢႆးလၢႆႉ ႁၢႆးလၢႆႉၼႆႉ လူတၢင်းဢိတ်း ဢဝ် သျႄးတူဝ်း ၶိုၼ်ႈဢိတ်း မိူၼ်ၸိူင်ႉဝႃႈ ႁဝ်းၶိုၼ်ႈတီႈၼႆႈဝႆႉၼႆႉ ႁဝ်းၶိုၼ်ႈမႃးထူ တီႈဢၼ်ႁဝ်းထူၵႃႈၼၼ်ႉၵူၺ်းၶႃႈၼေႃႈ။ မၼ်းတေလႆႈ မၼ်းတေၶိုၼ်ႈသီပၼ် တီႈဢၼ်ႁဝ်းဢမ်ႇထူၼၼ်ႉ မၼ်းၶိုၼ်ႈၼႆႉ တီႈ ပရၢတ်ႉသ် ၼႆႉၵေႃႈ ၵမ်ႈၼမ်ၵေႃႈ လႆႈၸႂ်ႉၶႃႈ။ မိူၼ်ၸိူင်ႉမိူဝ်ႈၵႆႈၵႆႈ တီႈၼႃႈၼွင်ႉ မၼ်းဢမ်ႇၶၢဝ်ၼႆႉ ပေႃးၸႂ်ႉ ပရၢတ်ႉသ် ၼႆႉထူဝႆႉၵေႃႈ မၼ်းတေၶၢဝ်မႃးၶႃႈ။ သင်ၸိူဝ်ႉဝႃႈ ႁဝ်းၶႂ်ႈ ႁဝ်းထူထူဝႆႉၼႆ ႁဝ်းၶႂ်ႈယဝ်ႉၼႆၵေႃႈ တဵၵ်းတူဝ်ၼႆႉၼႆႉ ၼႃႈၶၢဝ်မႃးၶႃႈၼႃႈ။ ပေႃးႁဝ်းၶႂ်ႈတူၺ်း ဢေႃႇရီႇၵျိၼ်ႇၼေႃႇမၼ်းလႄႈ ၼၼ်ႉၼႆႉ တဵၵ်းတူဝ် ဝၢႆႇ ၵေႃႈလႆႈၶႃႈၼႃႈ။ တဵၵ်းတူဝ် ဝၢႆႇ ၶီးဝၢႆႇၼႆႉ တဵၵ်းတူဝ်လဵဝ်ဢႃႈ မၼ်းတေႁၼ်မႃးၸိူင်ႉၼႆ။ သင်ၸိူဝ်ႉဝႃႈ တဵၵ်းတူဝ် ဝၢႆႇ မၼ်းဢွၵ်ႇမႃးၼႆ တဵၵ်းတူဝ်ၼႆႉၵေႃႈလႆႈၶႃႈၼႃႈ။ ၼႆႉ ပေႃးတဵၵ်းၸိူင်ႉၼႆၵေႃႈ ၵမ်းၼႆႉ ႁၼ်ၼႃႈ ဢၼ်ၼႆႉ လမ်လမ်ၶႃႈၼေႃႈ တီႈႁဝ်းထၢႆႇ လမ်တႄႉၵေႃႈ ဢမ်ႇၸႂ်ႈ ၵေႃႈသႅင်မၼ်းၶဝ်ႈထိုင်ၼၼ်ႉၶႃႈၼႃႈ။ ႁဝ်းဢမ်ႇမီးၾႆးၼႆႉ ၵေႃႈႁဝ်းၶႂ်ႈသႂ်ႇၾႆးမႃးၼႆႉ တေပဵၼ်ၸိူင်ႉၼႆၶႃႈၼႃႈ။ တေၶဝ်ႈၵႂႃႇမႃးၵႃႈၼႆႉ တႄႉလႄႈ ဢၼ်ၼႆႉ ႁဝ်းၽုၺ်ႇၾႆး ႁဝ်းမႃးထူတီႈၼႆႈၵေႃႈ ၵႃႈတီႈၸိူင်ႉၼႆ ႁဝ်းပႆႇပႃး ဢၼ်ၼႆႉပဵၼ်မိူဝ်ႈဢွၼ်တၢင်းၼႃႈ။ ဢၼ်ၼႆႉ ဝၢႆးသေႁဝ်းႁဵတ်းၼႆႉ မၼ်းတေႁၼ်လႆႈၸိူင်ႉၼႆၶႃႈၼေႃႈ။ ၵေႃႈ ဢေႃႈၶႃႈ ၶလိပ်ႉၼႆႉၵေႃႈ ႁဝ်းတေဢမ်ႇပေႃးဢဝ်ယၢဝ်းၵႃႈႁိုဝ်ၼႆၶႃႈၼေႃႈ။ ၵေႃႈ တေဢဝ်မွၵ်ႈ 6 ၼႃးထီး 7 ၼႃးထီး ၸိူင်ႉၼႆၵေႃႈလႆႈ။ ၵေႃႈ သင်ၸိူဝ်ႉဝႃႈ သူၼ်ၸႂ်ၶႂ်ႈႁဵၼ်းဢဝ်ၼႆၵေႃႈ ၶိုၼ်းပႂ်ႉသိုပ်ႇတူၺ်းထႅင်ႈ တွၼ်ႈ 3 သေၵမ်းၶႃႈ။ တွၼ်ႈတႃႇတွၼ်ႈၼႆႉတႄႉၵေႃႈ မီးမွၵ်ႈၵႃႈၼႆႉၶႃႈၼေႃႈ။ ၸင်ႇၵွႆႈၶိုၼ်းသိုပ်ႇတူၺ်းတီႈတွၼ်ႈ 3 ၼၼ်ႉ တူၺ်းတီႈလၢႆးသၵိၼ်ႇၶႃႇလႃႇမၼ်း ၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ၵေႃႈမႂ်ႇသုင်ၶႃႈ။